ၵႂႃႇၸူးတီႈ ဢမ်ႇပဵၼ်ဢမ်ႇလူႉၼၼ်ႉၼႆ ၼႆႁဝ်းလူဝ်ႇပွင်ႇၸႂ်။ ဢၼ်ပဵၼ်ဢမ်ႇလူႉၼၼ်ႉ သမ်ႉပဵၼ်သင်လႃႇၼႆ ပဵၼ်ၼိပ်ႉပၢၼ်ႇ။ ပဵၼ်သင်ၵေႃႈ ပဵၼ်ၼိပ်ႉပၢၼ်ႇၼႆ။ ဢၼ်သူၵဝ်ဝႃႈ မႃးၶဝ်ႈပၢင်တြႃးၼႆႉၼႆ ပုၼ်ႈတႃႇတေႁၼ်ပဵၼ်လူႉ ဢၼ်ဝႃႈၼၼ်ႉ ယူႇလွၵ်းယူႇလၢႆးသေ မၼ်းဢမ်ႇႁၼ်လႆႈ ၸွင်ႇတေႁၼ်လႆႈ။ ႁဵတ်းၵၢၼ်တႃႇၼဢၼ်လဵဝ်ၵူၺ်းၼႆ ၸွင်ႇတေႁၼ်လႆႈ။ ႁဵတ်းၵၢၼ်သီႇလဢၼ်လဵဝ်ၵူၺ်းၼႆၵေႃႈ ၸွင်ႇတေႁၼ်လႆႈ။ ႁဵတ်းပႃးထႅင်ႈၵၢၼ်သမထၵူၺ်းၼႆၵေႃႈ ၸွင်ႇတေႁၼ်လႆႈ။ ဢမ်ႇႁၼ်လႆႈ။ တေလႆႈၵိုၵ်းပႃးသင်ထႅင်ႈၼႆ တေလႆႈၵိုၵ်းပႃးဝိပသ်သၼႃႇ။ တေလႆႈၵိုၵ်းပႃးႁႃႉ၊ တေလႆႈၵိုၵ်းပႃးလွင်ႈတၢင်းဝိပသ်သၼႃႇ ယၵ်ႉတူၺ်း ၼႂ်းတူဝ်ၶၼ်ႇထႃႇ ပဵၼ်ပဵၼ်လူႉလူႉၼႆႉၼႆ ၵႂၢမ်းတႆးႁဝ်း သမ်ႉဝႃႈႁိုဝ်ၼႆ ႁႃတြႃးၺႃးၼႂ်းတူဝ်ဝႃႈ။ ႁႃတြႃးသမ်ႉၺႃးၵႃႈလႂ်၊ ၺႃးၼႂ်းတူဝ်။ ၸိူင်ႉၼင်ႇ ၽြႃးပဵၼ်ၸဝ်ႈႁေႃးဝႆႉဝႃႈ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ ယတ်ႉတႃႇ ပိၺ်ႇၺႃႇယ ပတ်ႉတတိ ဢထ ၼိပ်ႉပိၼ်ႇတတိ တုၵ်ႉၶေႇ ဢေႇသႃႇ မၵ်ႉၵေႃး ဝိသုတ်ႉထိယႃႇ ၼႆ။ တၢင်းသဵၼ်ႈလဵဝ် တႃႇတေႁွတ်ႈထိုင်တီႈဝိသုတ်ႉထိ တီႈၵတ်းယဵၼ်ၼၼ်ႉၼႆ ၵႃႈပဵၼ်သင်ႇၶႃႇရတင်းသဵင်ႈၼၼ်ႉ မၼ်းပဵၼ်ဢၼိၸ်ႉၸၼႆ တေလႆႈဢဝ်ပိၺ်ႇၺႃႇသေႁူႉဝႃႈ၊ တေလႆႈဢဝ်သင်သေႁူႉ။ ယတ်ႉတႃႇ ပိၺ်ႇၺႃႇယ ပတ်ႉတတိ ၼႆ တေလႆႈဢဝ်ပိၺ်ႇၺႃႇ ၼေႃႈ၊ တေလႆႈဢဝ်သင်ၼေႃႈ၊ ဢဝ်ပိၺ်ႇၺႃႇသေႁူႉ။ ဢမ်ႇၸႂ်ႈဝႃႈ ဢဝ်သမႃႇထိသေႁူႉၵေႃႈ ဢမ်ႇၸႂ်ႈ၊ ဢဝ်သိၺ်ႇၺႃႇသေႁူႉၵေႃႈ ဢမ်ႇၸႂ်ႈ။ ၵၢၼ်ဝိပသ်သၼႃႇ ႁူႉၸၵ်းဢၼိၸ်ႉၸ တုၵ်ႉၶ ဢၼတ်ႉတၼႆႉ တေလႆႈဢဝ်ပိၺ်ႇၺႃႇႁူႉဝႃႈ၊ တေလႆႈဢဝ်သင်ႁူႉ။ တီႈၼႆႈ တႃႇတေမီးဝိပသ်သၼႃႇပိၺ်ႇၺႃႇၼႆၼႆႉ သူၵေႃႈႁႃ ပေႃးဢမ်ႇႁႃၶူးလၢႆးမၼ်း ပေႃးဢမ်ႇၺႃးသြႃႇသမႃးလီၼႆ တႃႇတေႁၼ်လႆႈပဵၼ်လူႉၼႆ မၼ်းယၢပ်ႇၼႃႇ။ မိူၼ်ၸိူင်ႉၼင်ႇ လွႆသဝ်ၽႃႉလူင် ႁူမ်ႇတူမ်းဝႆႉ မဵတ်ႉၽၼ်းၽၵ်းၵၢတ်ႇၼၼ်ႉၼႆ မၼ်းယၢပ်ႇၼႃႇ။ ႁႃတြႃးၼႆႉ သမ်ႉယၢပ်ႇလိူဝ်သေၼၼ်ႉၼႆ ၵွပ်ႈပိူဝ်ႈၸိူင်ႉၼႆ သူၵေႃႈဝႃႈ တႃႇတေႁူႉဢၼ်ပဵၼ်လူႉၼၼ်ႉၼႆ မၢႆၼိုင်ႈ တေလႆႈႁႃသြႃႇသမႃးဝႃႈ။ တေလႆႈႁႃသင်ၼေႃႈ၊ တေလႆႈႁႃသြႃႇသမႃး။ ပေႃးဢမ်ႇမီးသြႃႇသမႃးမႃးၼႄပၼ်ၼႆ ၺၢၼ်ႇၼႆႉ ၽၢႆတၢၼ်ႇလႂ်ၵေႃႈလႆႈ၊ ၵတ်ႉတၢၼ်ႇလႂ်ၵေႃႈလႆႈ၊ လႅတ်းတၢၼ်ႇလႂ်ၵေႃႈလႆႈ၊ ၵတ်ႉၶွင်ႇတၢၼ်ႇလႂ်ၵေႃႈယဝ်ႉ။ မိူၼ်ၸိူင်ႉၼင်ႇ ၸဝ်ႈသႃႇရိပုတ်ႉတရႃႇႁဝ်းဝႃႈၼႆလႄႈ ၺၢၼ်ႇမၼ်းၸဝ်ႈလီၼႃႇ။ တြႃးတိတ်ႉထိၶဝ် ဢယုဝႃႇတတိတ်ႉထိၶဝ် ပိူၼ်ႈလူဝ်ႇလႆႈသွၼ် 3 ပီၼၼ်ႉ ၼေႃႈ၊ ၶႃသွင်ၵေႃႉၼႆႉ သွၼ်ၵမ်းၵူၺ်းၵေႃႈမေႃ၊ သွၼ်ဢဝ် 3 ဝၼ်းၵူၺ်းၵေႃႈမေႃ။ ၺၢၼ်ႇၽၢႆတၢၼ်ႇၼၼ်ႉသေတႃႉၵေႃႈ တႃႇတေႁူႉဢၼ်တြႃးသဵတ်ႈၸႃႇၼႆႉ မၼ်းဢမ်ႇႁူႉလႆႈႁင်းၵူၺ်း၊ ၸွင်ႇတေႁူႉလႆႈ။ ႁူႉလႆႈၶႃႈ။ တီႈၼႂ်းလေႃးၵၶူင်းၵၢင်ၼႆႉ ပုၵ်ႉၵူဝ်ႇဢၼ်မီးသြႃႇႁေလႄႈ ႁူႉႁၼ်တြႃးႁင်းၵူၺ်းၼႆႉၼႆ မီးပုၵ်ႉၵူဝ်ႇသွင်ၸဝ်ႈၵူၺ်း။ မီးလၢႆၸဝ်ႈ။ သွင်ၸဝ်ႈ။ မၢႆၼိုင်ႈ သမ်ႇမႃႇသမ်ႇပုတ်ႉထၽြႃးပဵၼ်ၸဝ်ႈ၊ မၢႆသွင် ပၸ်ႉၸေႇၵပုတ်ႉထၸဝ်ႈၼႆ မီးသွင်ၸဝ်ႈ။ မီးလၢႆၸဝ်ႈ။ မီးသွင်ၸဝ်ႈ။ လိူဝ်သေၼၼ်ႉၼႆ ဢၼ်ပဵၼ်သႃႇဝၵ ဢၵ်ႉၵသႃႇဝၵ မႁႃႇသႃႇဝၵ ပၵတိသႃႇဝၵ ၸိူဝ်းၼၼ်ႉၼႆ တေလႆႈမီးသြႃႇသမႃး လၢတ်ႈၼႄ လွင်ႈတၢင်းသဵတ်ႈၸႃႇ လွင်ႈတၢင်းပဵၼ်လူႉၼႆႉ လွင်ႈတၢင်းဢၵျွင်းဢၵျူဝ်း ႁေႇတုၽလၼႆႉ လွင်ႈတၢင်းပဵၼ်လူႉၼႆႉ ပေႃးဝႃႈမီးသြႃႇသမႃး မႃးသပ်းလႅင်းၼႄပၼ်ၼႆ ပုၵ်ႉၵူဝ်ႇၼၼ်ႉ မၼ်းၸင်ႇတေၸၢင်ႈႁူႉႁၼ်ယဝ်ႉ။ ႁဝ်းမႃးတူၺ်း မိူၼ်ၸိူင်ႉၼင်ႇ ၸဝ်ႈသႃႇရိပုတ်ႉတရႃႇၼႆႉၵေႃႈ မႃးၺႃးၸဝ်ႈဢသၸိႁေ ၸဝ်ႈဢသၸိႁေႃးပၼ်မၼ်းတြႃးဝၢၼ်ႇႁူဝ်ၼိုင်ႈၵူၺ်း ယေတမႃႇႁေတုပပႃႇ တေတုင်ႇႁေတု တေတံႁေတုင်ႇ တထႃႇၵတေႃးၼႆ ႁေႃးပၼ်လွင်ႈလူၺ်ႈသဵတ်ႈၸႃႇသီႇပႃးႁေ မၼ်းၸဝ်ႈႁူႉႁၼ်တြႃးၵႂႃႇ။ ယွၼ်ႉပိူဝ်ႈၼၼ်ၼႆ သူၵေႃႈဝႃႈ ၶဝ်ႈပႃးၼႂ်းသႃႇဝၵလႄႈ တႃႇတေႁဵတ်းၵၢၼ်တြႃး ႁဝ်းမီးသြႃႇသမႃးႁေ ၵႂႃႇႁဵတ်းဢဝ်ႁင်းၵူၺ်းႁဝ်း ႁင်းၶေႃႁဝ်း ၸွင်ႇတေပဵၼ်လႆႈ။ ပဵၼ်လႆႈ။ ယွၼ်ႉပိူဝ်ႈၸိူင်ႉၼၼ်ၼႆ တေလႆႈဢိင်ပိုင်ႈသြႃႇသမႃး ဢၼ်ႁူႉဢၼ်ႁၼ် ဢၼ်လူင်ႉဢၼ်လႅၼ်ႇၼၼ်ႉဢေႃႈ။ ႁဝ်းတေလႆႈၶတ်းၸႂ် ႁဵတ်းသၢင်ႈႁၢင်ႈပွင်ၸွမ်းၼႆတႄႉ တေၸၢင်ႈႁူႉႁၼ်ၸွမ်း ၼင်ႇတြႃးၽြႃးပဵၼ်ၸဝ်ႈႁေႃးမႃးၼၼ်ႉ။ ယွၼ်ႉပိူဝ်ႈသင်ၼႆ ၵၢပ်ႈပၢၼ်ယၢမ်းလဵဝ် ၸိူဝ်းသူၵေႃႈဝႃႈ သမ်ႉမိူၼ်ၵၼ်မႃး ဢွၵ်ႇၸႂ်ဢွၵ်ႇၶေႃးသေ ႁဵတ်းၵၢၼ်တြႃးလႃႇ ပေႃးၼႆၸိုင် ယွၼ်ႉပိူဝ်ႈမၼ်းထိုင်ၵၢပ်ႈမၼ်းဝႃႈ။ ထိုင်သင်မၼ်း၊ ထိုင်ၵၢပ်ႈပၢၼ်မၼ်းၼႃႇ။ ၵၢပ်ႈပၢၼ်ယၢမ်းလဵဝ်ၼႆ သႃႇသၼႃႇၽြႃးပဵၼ်ၸဝ်ႈ 2500 တဵမ် လိူဝ်မႃးၽၢႆႇၼႆႉ လိူဝ်မႃး 52 ၽၢႆႇၼႆႉ ၼေႃႈ။ လႆႈမႃးၼႂ်းၶၢဝ်းတၢင်း 50 ပီပၢႆၼႆႉၼႆ ဢွၼ်ၵၼ်ၶဝ်ႈၸႂ်ၶဝ်ႈၶေႃး ၼိူဝ်ၵၢၼ်တြႃးဝိပသ်သၼႃႇမႃး။ ၽႂ်ဢမ်ႇတိုၵ်းဢမ်ႇသူၼ်းၵေႃႈ ၵူၼ်းဢၼ်မီးပႃႇရမီႇၼၼ်ႉၼႆ မၢၵ်ႇႁူဝ်ၸႂ်ၼႆႉ တိုၵ်းသူၼ်းမႃးႁင်းၵူၺ်းဢႃႈ၊ သၼ်ႇထၵၢင်ၸႂ်ၼႆႉ မီးမႃး ၶႂ်ႈႁဵတ်းၵၢၼ်တြႃးၼႆႉ မၼ်းပဵၼ်မႃးၸွမ်းၵၢပ်ႈပၢၼ်မၼ်းဝႃႈ။ ပဵၼ်မႃးၸွမ်းသင်မၼ်း၊ ပဵၼ်မႃးၸွမ်းၵၢပ်ႈပၢၼ်မၼ်း။ ဢၼ်ၸိူဝ်းသူၵဝ်ႁဝ်းႁႃး မႃးႁဵတ်းၵၢၼ်တြႃးဝိပသ်သၼႃႇၼႆႉ ၼႆပွင်ႇဝႃႈ ႁဝ်းႁဵတ်းၸွမ်းၵၢပ်ႈမၼ်းဝႃႈ။ ႁဝ်းႁဵတ်းၸွမ်းသင်မၼ်း၊ ႁဝ်းႁဵတ်းၸွမ်းၵၢပ်ႈမၼ်း ပၢၼ်မၼ်းၼႃႇ။ ၵၢပ်ႈပၢၼ်မၼ်းပႆႇပူၼ်ႉၼႆ ႁဝ်းတၼ်းမႃးႁဵတ်းၼႆႉ တေလႆႈဝႃႈ ၸိူဝ်းယေႃးၵီႇၶိင်းၼၢႆးယိင်းၸၢႆးႁဝ်းၶဝ် တင်းမူတ်းတင်းသဵင်ႈၼႆႉၼႆ လႆႈဝႃႈပဵၼ်ၵူၼ်းၶိုတ်းၵၢပ်ႈဝႃႈ။ ပဵၼ်ၵူၼ်းသင်၊ ယေႃးၵီႇၶဝ်တင်းသဵင်ႈၼႆႉ ပဵၼ်ၵူၼ်းၶိုတ်းၵၢပ်ႈၵူႈၵေႃႉၼႆႉ ၸွင်ႇဝႃႈလႆႈ ဢမ်ႇဝႃႈလႆႈ။ လႆႈဝႃႈပဵၼ်ၵူၼ်းၶိုတ်းၵၢပ်ႈဢႃႈ။ မၼ်းၶိုတ်းမေႃႇတႄႇမၼ်းၼႃႇ ၼႃႇ ၼႆႉပဵၼ်မေႃႇတႄႇၵူႈၵေႃႉၼႆႉၼႃႇ။ မေႃႇတႄႇႁင်ၼႆႉ မေႃႇတႄႇယေႃးၵီႇ ယႃႇပေယုၵ်ႉႁူဝ်မၢင်ႇဢဝ်ၼႃႇ။ ႁဝ်းဝႃႈယေႃးၵီႇၶဝ်ၶိုတ်းၵၢပ်ႈၼႆ မၼ်းမႅၼ်ႈတႄႉ ပေႃးဢမ်ႇၶိုတ်းၵၢပ်ႈမၼ်းၼႆ ၶႂ်ႈမႃးႁဵတ်းၼႆ ၸွင်ႇတေပဵၼ်လႆႈ။ ပေႃးဢမ်ႇၸႂ်ႈၵၢပ်ႈပၢၼ်မၼ်း ႁဝ်းၵႂႃႇႁဵတ်းၼႆ ပိူၼ်ႈတေၶႂ်ႈၶူဝ်ႁဝ်း။ ၼႆထိုင်မႃးၵၢပ်ႈပၢၼ်မၼ်း ၽႂ်ၵႂႃႇႁဵတ်းၼႆၵေႃႈ မီးမႃးသရေႇၼႃႈတႃမႃး ၶႅမ်ႉလႅပ်ႈလီငၢမ်းမႃးၼႆ ၸင်ႇဝႃႈ ၸိူဝ်းသူၵဝ်ဝႃႈ မိူဝ်ႈၼႆႉတႄႉ ပဵၼ်မေႃႇတႄႇယေႃးၵီႇဝႃႈ။ ပဵၼ်ၼင်ႇၼေႃႈ ၶိုတ်းၵၢပ်ႈဢႃႈ ဢမ်ႇၶိုတ်းၵၢပ်ႈဢႃႈ။ ဢလူဝ်း သမ်ႉပေႃးယုမ်ႇလူင်ဢႃႈ ၵူႈၵေႃႉလႄႈၼေႃႈ။ ၸိူင်ႉၼင်ႇဝႃႈ ႁဝ်းမႃးၶိုတ်းၵၢပ်ႈၼႆ ႁႂ်ႈပေႃးႁူႉလွၵ်းလၢႆးမၼ်းလီလီၼႆ တေလႆႈႁႃသြႃႇသမႃး။ ဢၼ်ႁဝ်းၸဝ်ႈၼႆႉၵေႃႈ ၶတ်းၸႂ်လႄႈ မႃးသပ်းလႅင်းတြႃးၼႄပၼ် ၸိူဝ်းယေႃးၵီႇႁဝ်းၶဝ် ႁႂ်ႈပေႃးပွင်ႇၸႂ်။ ၸင်ႇဝႃႈ ႁဝ်းမႃးႁဵတ်းၵၢၼ်တြႃးဝိပသ်သၼႃႇၼႆႉ မၢႆၼိုင်ႈ ႁဝ်းတေလႆႈမီးလွင်ႈတၢင်းယုမ်ႇယမ်၊ တေလႆႈမီးလွင်ႈတၢင်းသင်၊ မႄးၸႂ်ယုမ်ႇယမ်ဝႃႈ၊ တေလႆႈမီးၼမ်ႉၸႂ်ယုမ်ႇယမ်သင်၊ ယုမ်ႇယမ်ယတၼႃႇသၢမ်ပႃး၊ ယုမ်ႇယမ်ၵၢမ်ႇလႄႈၽွၼ်းလီၵၢမ်ႇ၊ ယုမ်ႇယမ်တြႃးဝိပသ်သၼႃႇၼႆႉ တေလႆႈမီးၸႂ်ယုမ်ႇယမ်။ မၢႆသွင် ၵမ်သိၼ်မၼ်ႈၽဵင်ႇ။ မၢႆသွင်ၼႆႉပဵၼ်သင်ၼေႃႈ။ တေလႆႈမီးသိၼ် သိၼ်ပႅတ်ႇႁိုဝ် သိၼ်ႁႃႈႁိုဝ် ၼၼ်ႉၵေႃႈ သိၼ်ရႁၢၼ်းႁိုဝ် သိၼ်ၸဝ်ႈသၢင်ႇႁိုဝ်ၼႆ တေလႆႈမီးဢၼ်ၼႆႉၼေႃႈ။ မႄးၸႂ်ယုမ်ႇယမ် ၵမ်သိၼ်မၼ်ႈၽဵင်ႇ ၶဵင်ႇႁူႉငိၼ်းႁၼ်ဝႃႈ ၼႆႉ သမ်ႉတေလႆႈမီးသင်ထႅင်ႈၼႆ တေလႆႈမီးတၢင်းႁူႉတၢင်းႁၼ်ထႅင်ႈ။ တေလႆႈမီးသင်ထႅင်ႈ တၢင်းႁူႉတၢင်းႁၼ် ဢၼ်ဝႃႈၼၼ်ႉ သင်ၸိူဝ်ႉဝႃႈ ယေႃးၵီႇၶဝ် ဢမ်ႇထွမ်ႇတြႃးၼႆ ၸွင်ႇတေႁူႉလႆႈ။ သင်ၸိူဝ်ႉဝႃႈ ဢမ်ႇမီးသြႃႇသမႃး မႃးသပ်းလႅင်း ပိုတ်ႇပၢၵ်ႇငၢၵ်ႈတၢင်းပၼ်ၼႆ ၸွင်ႇတေႁူႉလႆႈ။ ယွၼ်ႉပိူဝ်ႈၸိူင်ႉၼႆၼႆႉ ႁဝ်းတေလႆႈထွမ်ႇတြႃး။ ပေႃးႁဝ်းထွမ်ႇတြႃးယဝ်ႉ ႁဝ်းတေပဵၼ်သင်ၼႆ တေမီးတၢင်းႁူႉမႃး။ မၢႆၼိုင်ႈ တေပဵၼ်သုတမယၺၢၼ်ႇ။ တေပဵၼ်ၺၢၼ်ႇသင်ၼေႃႈ။ သုတမယၺၢၼ်ႇၼႆႉ ပွင်ႇဝႃႈ ဢဝ်ႁူငိၼ်းဢဝ်ၼႆႉ။ သြႃႇသမႃးလၢတ်ႈပၼ်ၼႆ ယေႃးၵီႇၶဝ် ဢဝ်ႁူဢွၼ်ထွမ်ႇငိၼ်းၼႆ ႁူႉမႃး။ ပေႃးႁူႉမႃးယဝ်ႉၼႆ သမ်ႉတေဝူၼ်ႉၸွမ်း။ ပေႃးဝူၼ်ႉၸွမ်းဢေႃႈၼႆၵေႃႈ ပွင်ႇၸႂ်မႃးၸွမ်း။ သုတမယၺၢၼ်ႇယဝ်ႉ သမ်ႉၶိုၼ်းပဵၼ်မႃးသင်ထႅင်ႈၼႆ ၸိၼ်ႇတႃႇမယၺၢၼ်ႇ။ ပဵၼ်မႃးၺၢၼ်ႇသင်ထႅင်ႈ ၸိၼ်ႇတႃႇမယၺၢၼ်ႇၼႆႉ ဝူၼ်ႉတူၺ်း ဝူၼ်ႉတူၺ်းယဝ်ႉ ဢေႃႈ ၸႂ်ႈတႄႉ လိုၵ်ႉတႄႉ လမ်ႇတႄႉ ၸိုဝ်ႈတႄႉယဝ်ႉၼႆ သမ်ႉတေလႆႈၶိုၼ်းၽႄႈတိူၼ်း မႃးႁဵတ်းၵၢၼ်တြႃးမၼ်းၼႃႇ။ ဢၼ်ၼၼ်ႉ မႃးႁဵတ်းၵၢၼ်တြႃးမၼ်းၼႆ ၶဝ်ႈပႃးၼႂ်းၺၢၼ်ႇလႂ်ၼႆ ၽႃႇဝၼႃႇမယၺၢၼ်ႇ။ ၶဝ်ႈပႃးၼႂ်းလႂ်ထႅင်ႈ သုတမယၺၢၼ်ႇ ၸိၼ်ႇတႃႇမယၺၢၼ်ႇ ၽႃႇဝၼႃႇမယၺၢၼ်ႇ ၼႆ သၢမ်ပိူင်ၼႆႉ တေလႆႈမီး။ သုတမယၺၢၼ်ႇ လၢႆလၢႆၵူၺ်းၵေႃႈ ပႆႇလႆႈ၊ ၸိၼ်ႇတႃႇမယၺၢၼ်ႇ လၢႆလၢႆၵူၺ်းၵေႃႈ ပႆႇလႆႈ။ ၵမ်းလိုၼ်းမႃး တေလႆႈမႃးၶွတ်ႇယွတ်ႈသၢတ်ႈႁၢင်မၼ်း တမ်ႈတီႈ ၽႃႇဝၼႃႇမယၺၢၼ်ႇ တမ်ႈတီႈလႂ်ၵေႃႈ တႃႇတေမီးသုတမယၺၢၼ်ႇၼႆႉ ႁဝ်းထွမ်ႇတြႃး။ တြႃးၼႆႉဝႃႈၵေႃႈ သမ်ႉတေလႆႈႁေႃးၼႂ်းတူဝ်၊ တေလႆႈႁေႃးၼွၵ်ႈတူဝ်ႁႃႉ ၼႂ်းတူဝ်ႁႃႉ။ ဢိတ်ႉသတသၼ်ႇထၢၼ်ႇဝႃႈ ဢိတ်ႉသတသၼ်ႇထႃႇၼၼႆႉ တေလႆႈပဵၼ်တြႃးႁေႃးလူၺ်ႈၼႂ်းတူဝ်ၶၼ်ႇထႃႇႁဝ်း။ ပေႃးၵႂႃႇႁေႃးၼွၵ်ႈတူဝ်ၶၼ်ႇထႃႇၼႆတႄႉၵေႃႈ မၼ်းတေပဵၼ်လွင်ႈတၢင်းဢၼ်ၵႆမၼ်း။ ဢၼ်ႁေႃးထိုင်ၼႂ်းတူဝ်ရုပ်ႈၼၢမ်ႇၶၼ်ႇထႃႇၼႆႉ ၼႆႉပဵၼ်လွင်ႈတၢင်းၸမ်မၼ်း တႃႇတေ